ၵူၼ်းဢုပ်ႇၵၢၼ်မိူင်း လႄႈ ၵူၼ်းႁဵတ်းၵၢၼ်မိူင်းၼႆႉ ပိူင်ႈၵၼ်ဝႆႉၶႃႈၼေႃႈ။ ႁဵတ်းၵၢၼ်မိူင်းယူႇ လွႆတႆးလႅင်း လႄႈ ဝၢၼ်ႈႁႆး ၵူၼ်းဢုပ်ႇၵၢၼ်မိူင်းသမ်ႉ ၽုၵ်ႇတူၼ်ႈမွၵ်ႇမိူင်းထႆးလႄႈ ဝႃႈၺၢၼ်ႇလီတႄႉတႄႉၼႆၶႃႈ။ ၺၢၼ်ႇလီတႄႉတႄႉၼႆၶႃႈဝႃႈ။ ၶႃႈတႄႉ ဢမ်ႇၸႂ်ႈဝႃႈ ၺၢၼ်ႇလီ ၶႃႈမီးၺၢၼ်ႇ မီးပိင်ႇၺႃႇယင်ၶႃႈၼေႃႈ။ တီႈၶႃႈဢဝ်လွင်ႈၽုၵ်ႇတူၼ်ႈမွၵ်ႇ တူၼ်ႈမၢၵ်ႇသေ လႆႈတၢင်ႇလူင်းၵၼ်ၼၼ်ႉၶႃႈၼႆ။ မႅၼ်ႈယဝ်ႉၶႃႈ။ ၵူၼ်းၸိူဝ်းဢၼ်ႁဵတ်းၵၢၼ်မိူင်းၵေႃႈ ယူႇလွႆတႆးလႅင်းလႄႈ ဝၢၼ်ႈႁႆးၼၼ်ႉၶႃႈၼေႃႈ။ သိုၵ်းတႆးႁဝ်းၶႃႈ သွင်ၽၢႆႇ ၶဝ်ၵေႃႈဝႃႈ ႁဵတ်းၵၢၼ်တႃႇဝၢၼ်ႈတႃႇမိူင်းႁဝ်း တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆၶႃႈၼႃႇၼေႃႈ။ ဢၼ်ၶႃႈမႃးယူႇမိူင်းထႆးသေတႄႉ ၽုၵ်ႇတူၼ်ႈမွၵ်ႇၼႆႉသမ်ႉ ၶႃႈႁဵတ်းၵၢၼ်တႃႇလဵင်ႉတွင်ႉၶႃႈ။ မၢင်ပွၵ်ႈမၢင်လႂ် လၢတ်ႈလွင်ႈၵၢၼ်ဝၢၼ်ႈႁဝ်း ၵၢၼ်မိူင်းႁဝ်းၼႆၵေႃႈ လၢတ်ႈၸွမ်းတီႈႁဝ်းၶႃႈ ထူပ်းၺႃးပဵၼ်မႃးၸိူဝ်းၼၼ်ႉၶႃႈၼေႃႈ။ ဢမ်ႇလႆႈသႄႉ ဢမ်ႇလႆႈၼႄး ၶဝ်ႁဵတ်းဢမ်ႇၵျႃႉ ၶဝ်ႁဵတ်းဢမ်ႇၶႅၼ်ႇ ၶႃႈဢမ်ႇလႆႈဝႃႈၶႃႈၼေႃႈ။ မၢင်ၸိူဝ်းမၢင်လွင်ႈ ၶႃႈဢမ်ႇလႆႈၼႄးဝႃႈ ၶဝ်ၼႆႉဢမ်ႇၵျႃႉဢမ်ႇၶႅၼ်ႇ ၵျႃႉၶႅၼ်ႇတင်းသွင်ၽၢႆႇၶႃႈၼေႃႈ။ ပေႃးဢမ်ႇၵျႃႉၶႅၼ်ႇၼႆ ၵွႆဢဝ်ၶႃႈဢေႃႈ။ မၢင်ၵၼ်ႁမ်ႉၵၼ်မႃးၸဵမ်လႂ်ၼႆ ႁဝ်းၸမ်ပႆႇမူၺ်ႉ ၸမ်ပႆႇႁၢႆ ဢမ်ႇၸႂ်ႈၶႃႈ။ လႆႈဝႃႈၵျႃႉၶႃႈ။ တႆးႁဝ်းၶႃႈၼႆႉ ယူႇတီႈလႂ်ၵေႃႈၵျႃႉၶႃႈၼေႃႈ။ ယူႇမိူင်းႁဝ်းၵေႃႈၵျႃႉ ယူႇမိူင်းၵေႃႈၶႅၼ်ႇ ယူႇမိူင်းထႆးၵေႃႈၵျႃႉၶႅၼ်ႇ။ ပေႃးၽၢႆႇတႅၼ်းၽၢႆႇႁမ်ႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၽၢႆႇတႃႇတေဢဝ်ဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းၶႃႈပႆႇႁဵတ်းလႆႈ ပႆႇပဵၼ်လႆႈ။ မႃးယူႇမိူင်းထႆးသေလႄႈ တိုတ်ႉၸၼ်ဢဝ်ၸိူဝ်ႉၶိူဝ်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၸိူဝ်းၼႆႉၵေႃႈ တႆးႁဝ်းၶႃႈ ပႆႇႁဵတ်းပဵၼ်လႆႈၶႃႈၼေႃႈ။ ၵမ်ႈၽွင်ႈၶႃႈၼေႃႈ။ မၢင်ၵေႃႉမၢင်ၵူၼ်းၵေႃႈ ၶတ်းၸႂ်ယူႇၶႃႈ ၵူၺ်းၵႃႈ ပႆႇပဵၼ်မႃး။ မိူၼ်ၼင်ႇႁဝ်းၶႃႈလႆႈႁၼ် တၢင်းမိူင်းၵွၵ်ႇၸိုင်ႈထႆး ဢၼ်ၶတ်းၸႂ်ႁဵတ်းႁိုဝ် ႁဵတ်းပဵၼ် ႁူင်းႁဵၼ်းလုမ်းတႆး ဝႃႈၼၼ်ၵေႃႈ မီးယူႇၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈလႆႈႁၼ် မၢင်ပွၵ်ႈမၢင်လႂ်ၵေႃႈ ႁဝ်းၶႃႈလႆႈၸွႆႈၵႂႃႇၵမ်ႈၽွင်ႈၶႃႈၼေႃႈ။ ၵႃႈၼင်ႇပဵၼ်လႆႈ ဢၼ်တီႈသၢင်ႈပၼ်ႁူင်းႁဵၼ်း တႃႇၼေႃႇတႅၼ်းၶိူဝ်းၶႃႈ တေလႆႈမီးတီႈပိုင်ႈတီႈဢိင် ဢမ်ႇဝႃႈၽိင်ႈငႄႈၽိင်ႈထုင်း ဢမ်ႇဝႃႈလိၵ်ႈလၢႆး ဢမ်ႇဝႃႈပိုၼ်းၼႆ ႁဝ်းၶႃႈတေၸၢင်ႈသွၼ်ပၼ်ၵၼ် ၼႂ်းႁူင်းႁဵၼ်းႁူင်းသွၼ်ၵေႃႈ တွၼ်ႈတႃႇၸိူဝ်ႉၶိူဝ်းႁဝ်းၼၼ်ႉၶႃႈၼႃႇၼေႃႈ။ လႆႈဝႃႈ တႆးႁဝ်းၶႃႈ ဢၼ်တိုၵ်ႉၶတ်းၸႂ်ယူႇၵေႃႈမီးၶႃႈၼေႃႈ၊ ဢၼ်တိုၵ်ႉၶတ်းၸႂ်တႃႇတေ ယႃႉလူႉယႃႉလႅဝ်ၵေႃႈမီးၶႃႈၼေႃႈ။ ဢၼ်တႃႇတေယႃႉလူႉလႅဝ်ၼႆႉ မၼ်းငၢႆႈၼႃႇ၊ ၽႂ်ႁဵတ်းၵေႃႈလႆႈၶႃႈၼေႃႈ။ တႃႇတေပူၵ်းပွင်ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၼႆႉ ၽႂ်ႁဵတ်းၵေႃႈ မၼ်းလႆႈယူႇ ပေႃးဝႃႈၶႂ်ႈႁဵတ်းၶႃႈၼေႃႈ။ ၵူၺ်းၵႃႈ ႁႂ်ႈပေႃးမီးၼမ်ႉၸႂ်သေလႄႈ ၶႂ်ႈႁဵတ်းၼၼ်ႉ ႁႃယၢပ်ႇၶႃႈ။ ၵူၼ်းတီႈတေၶႂ်ႈႁဵတ်း တႃႇပူၵ်းပွင် လွင်ႈၶိုၼ်ႈယႂ်ႇ တႃႇၵူၼ်းတင်းၼမ်ၼႆႉ ပေႃးဝႃႈႁဵတ်းႁႂ်ႈမၼ်းယုပ်ႈယွမ်း တႃႇၵူၼ်းတင်းၼမ်တႄႉ ၶႃႈႁၼ်ထိုင်ဝႃႈ ၵေႃႉလႂ်ႁဵတ်းၵေႃႈ မၼ်းငၢႆႈငၢႆႈၵူၺ်း။ မိူၼ်ၼင်ႇၵႃႈ ၶႃႈၵႂႃႇၽၼ်းၵႂႃႇႁႅမ်ပိူၼ်ႈတၢႆၼႆၵေႃႈ ၸိုဝ်ႈသဵင်တႆးၼၼ်ႉ ပေႃးယုပ်ႈယွမ်းၵႂႃႇ ၸွမ်းၵၼ်မူတ်းယဝ်ႉၶႃႈ။ ဢၼ်ၼႆႉမၼ်းငၢႆႈၼႃႇၶႃႈ။ ၵႂႃႇလၵ်ႉၵႂႃႇၸူၼ်ပိူၼ်ႈ ပဵၼ်တႆးဢိူဝ်ႈၼႆၵေႃႈ မၼ်းငၢႆႈၼႃႇၶႃႈလူး။ ပေႃးဝႃႈႁဵတ်းလွင်ႈဢမ်ႇလီၶႃႈၼေႃႈ။ တႃႇတေႁဵတ်းပဵၼ်မႃးလွင်ႈဢၼ်လီၼႆႉ မၼ်းယၢပ်ႇၼႃႇ။ ယွၼ်ႉပိူဝ်ႈမၼ်းယၢပ်ႇလႄႈ ႁဝ်းၶႃႈ ပဵၼ်တီႈဢၼ်ပိူၼ်ႈထၢင်ႇလဵၵ်ႉၶဝ်ႈမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ လႆႈႁၼ် မိူင်းပိူၼ်ႈမေႃပူၵ်းပွင်ၵၼ်၊ လႆႈႁၼ်မိူင်းပိူၼ်ႈမေႃၸွႆႈလိူဝ်ၵၼ်ၼႆႉ ၶႃႈပဵၼ်ဢၼ် ယိၼ်းၸူမ်းသေလႄႈ ၶႂ်ႈယိူင်ႈပိူၼ်ႈၶႃႈ။ ၶႃႈမီးၶူဝ်း ၼုင်ႈတၢင်းဝႆဝႆႉလၢႆထူင်ယူႇၶႃႈၼေႃႈ။ သင်မီးပီႈၼွင်ႉၶဝ်ၵေႃႉလႂ် ၶႂ်ႈၸႅၵ်ႇၶႂ်ႈပၼ် တၢင်းလႂ်သေဢမ်ႇဝႃႈ ၵပ်းသိုပ်ႇမႃးလႆႈၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ပဵၼ်ၵူၼ်းၵေႃႉၸၢႆႇၵႃႈသူင်ႇ ၶႃႈတေဢဝ် သိူဝ်ႈၽႃႈသိူဝ်ႈၶူဝ်းၼၼ်ႉ သူင်ႇပၼ်ၶႃႈၼေႃႈ။ ပီႈၼွင်ႉၶဝ်တင်းလၢႆ ဢၼ်တုၵ်ႉၶယၢပ်ႇၵိၼ်းၸႂ်ၼႆ ၵပ်းသိုပ်ႇမႃးၶႃႈၼေႃႈ။ ၸိူဝ်းဢၼ် ဢမ်ႇမီးသိူဝ်ႈၽႃႈသိူဝ်ႈၶူဝ်း တႃႇတေၼုင်ႈၸိူဝ်းၼၼ်ႉၵေႃႈ လႆႈသင်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မိူဝ်ႈဝၼ်းၼၼ်ႉ ၶႃႈပၵ်ႉၵၢတ်ႇၵႂႃႇၵမ်းၼိုင်ႈယဝ်ႉၶႃႈ။ မိူဝ်ႈၶႅၵ်ႇၶၢဝ်းၵတ်းၶႃႈၼေႃႈ။ ယွၼ်ႉပိူဝ်ႈမိူဝ်ႈဝၼ်းၼၼ်ႉ ပဵၼ်ၶၢဝ်းၵတ်းသေလႄႈ တူဝ်လႆႈသိူဝ်ႈ တူဝ်မီးသိူဝ်ႈသွၼ်ႉသိူဝ်ႈၼႃၼႆႉၶႃႈ။ သိူဝ်ႈသွၼ်ႉသိူဝ်ႈၼႃၽွင်ႈ ဢၼ်သိူဝ်ႈၶႅၼ်ပွတ်းတီႈၼႆႈၵေႃႈ မီးၽွင်ႈၶႃႈၼေႃႈ။ သင်ပီႈၼွင်ႉၶဝ်ၵေႃႉလႂ် ၶႂ်ႈပဵၼ်ၸဝ်ႈတႃႇၼ ၵႃႈသူင်ႇၼႆ ၵပ်းသိုပ်ႇမႃးၶႃႈၼေႃႈ။ ၶႃႈတေသူင်ႇပၼ် မၢင်ဢၼ်မၢင်လွင်ႈၼႆႉ ႁဝ်းၶႃႈၵႂႃႇသူင်ႇၵႂႃႇ မၢင်တီႈမၢင်တၢင်းၼႆႉ ပိူၼ်ႈ ဝႃႈလႆႈပွင်ပဵၼ် ပိူၼ်ႈမီးဢၼ်သႂ်ႇဢၼ်ၼုင်ႈၼၼ်ႉ ပိူၼ်ႈၵေႃႈဢမ်ႇႁူမ်ၸူမ်းၵႃႈႁိုဝ်ၶႃႈၼေႃႈ။ သုမ်းၶၢဝ်းယၢမ်းၵေႃႉဢၼ်သူင်ႇ သုမ်းၶၢဝ်းယၢမ်း ၵၢၼ်ငိုၼ်းၵေႃႉဢၼ်လႆႈၸၢႆႇပၼ်ၵႃႈသူင်ႇၶႃႈၼေႃႈ။ မၼ်းၵေႃႈမီးၽွၼ်းလီသင် ပေႃးၶႃႈၵႂႃႇၸွႆႈပၼ်ၵူၼ်းဢၼ်မၢၵ်ႈမီးလီပဵၼ်ၶႃႈၼေႃႈ။ ပေႃးၶႃႈၵႂႃႇၸွႆႈထႅမ်ၸိူဝ်းဢၼ်တုၵ်ႉၶတႄႉတႄႉ ယၢပ်ႇၽိုတ်ႇတႄႉတႄႉၼၼ်ႉ တေပဵၼ်ၶူဝ်းၶွင်ဢၼ်လီတွၼ်ႈတႃႇၶဝ် ၶဝ်ၵေႃႈတေမီးတၢင်းႁူမ်ၸူမ်းတႄႉတႄႉ။ ႁဝ်းၵေႃႉဢၼ်ယိုၼ်ႈမႅင်ႇၵေႃႈ ႁဝ်းၶႃႈႁူမ်ၸူမ်းတႄႉတႄႉၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆလႄႈ တီႈဢၼ်ႁဝ်းၶႃႈ ၵႆႉလၢတ်ႈ ၵႆႉၸႃၼႆႉ ဢမ်ႇၸႂ်ႈလႄႈမႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်း ႁဝ်းၼႆႉပဵၼ်ၽူႈထတ်းသၢင်ၵၢၼ်မိူင်းလူင်ဢီႈသင်တႄႉတႄႉၶႃႈၼေႃႈ။ ဢမ်ႇၸႂ်ႈၼင်ႇၵဝ်ႇၶႃႈ။ ယွၼ်ႉပိူဝ်ႈႁဝ်းၶႃႈပဵၼ်ၵူၼ်းၼႆႉ ၶႂ်ႈလၢတ်ႈၼႄ လွင်ႈယူႇလွင်ႈသဝ်း ဝၢၼ်ႈႁဝ်းမိူင်းႁဝ်း မိူင်းပိူၼ်ႈ မိူင်းပိူၼ်ႈပဵၼ်ႁိုဝ် မိူင်းႁဝ်းပဵၼ်ႁိုဝ်ၼႆၵေႃႈ ၶႂ်ႈလၢတ်ႈၼႄ ၶႂ်ႈမွၵ်ႇၼႄ ၶႂ်ႈၸႅၵ်ႇၽႄ လွင်ႈတၢင်းဢၼ်တီႈႁဝ်းၶႂ်ႈပဵၼ်ၼၼ်ႉဢီႈသင် ဢၼ်ပိူၼ်ႈၶႂ်ႈပဵၼ်ၼၼ်ႉဢီႈသင်ၼႆ ႁဝ်းၶႃႈတူၺ်းၶႃႈၼေႃႈ။ ပိူၼ်ႈၼႆႉ ပေႃးဝႃႈပိူၼ်ႈၶႂ်ႈပဵၼ်လွင်ႈၶိုၼ်ႈယႂ်ႇ ပိူၼ်ႈၶႂ်ႈပဵၼ်လွင်ႈမၢၵ်ႈမီးလီပဵၼ်ၼႆ ပိူၼ်ႈၵေႃႈသၢင်ႈလွင်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၵေႃႈသၢင်ႈပၢႆးပိင်ႇၺႃႇ သၢင်ႈၼမ်ႉၵတ်ႉပၼ်တၢၼ်ႇ ၼေႃႇတႅၼ်းၶိူဝ်းတိၵ်းတိၵ်းၶႃႈ။ ဢၼ်တီႈပိူၼ်ႈၶႂ်ႈပဵၼ်လွင်ႈၶိုၼ်ႈယႂ်ႇၼႆႉၶႃႈၼေႃႈ။ ႁဝ်းၶႃႈၼႆႉသမ်ႉ လွင်ႈၶိုၼ်ႈယႂ်ႇၼႆႉ ၶႃႈႁၼ်ထိုင်ဝႃႈ ၵမ်ႈၽွင်ႈၼႆႉ ဢမ်ႇၶႂ်ႈပဵၼ်ၶႃႈၼေႃႈ။ ပေႃးဝၢၼ်ႈမိူင်းၸိူဝ်ႉၶိူဝ်းၶႃႈ ၶိုၼ်ႈယႂ်ႇမႂ်ႇသုင်မႃးၼႆ ၵူၼ်းၸိူဝ်းဢၼ်တေႁႃၵိၼ်ၼႂ်းလပ်းသိင်ႇၼႆႉ တေယၢပ်ႇ။ ၵူၼ်းၸိူဝ်းဢၼ်တေပႅတ်ႉလႅၼ်ၵိၼ်ၵၢၼ်မိူင်းၼၼ်ႉ တေယူႇယၢပ်ႇ တေႁဵတ်းၵၢၼ်ယၢပ်ႇ တေႁႃလဵင်ႉတွင်ႉယၢပ်ႇ ၶႃႈၼေႃႈ။ ပေႃးဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် ပေႃးဝႃႈမီးၵူၼ်းမႃးပူၵ်းပွင် ဢၼ်သိုဝ်ႈဢၼ်ၸႂ်ႈၶိုၼ်ႈမႃးၶႃႈၼေႃႈ။ တေပဵၼ်ၸိူဝ်းၼၼ်ႉ လႄႈ ၵူၼ်းဢၼ်ပႅတ်ႉလႅၼ်ၵိၼ်ၵၢၼ်မိူင်းၼၼ်ႉ ၶဝ်ဢမ်ႇၶႂ်ႈဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ၶဝ်ဢမ်ႇၶႂ်ႈလႆႈဝၢၼ်ႈမိူင်းႁဝ်းၶႃႈ ၵတ်းယဵၼ်ၶႃႈ။ မိူၼ်ၼင်ႇၽူႈလၵ်ႉၼႆၶႃႈၼေႃႈ၊ ၽူႈလၵ်ႉၸၵ်းၶုတ်းၼႆႉ ၶဝ်ၵေႃႈဢမ်ႇၵျိူၵ်ႈလွင်ႈၵတ်းယဵၼ်ၶႃႈ ၶဝ်ၼႆႉတႄႉ။ လီၸႂ်မၼ်းသုၵ်ႉသၵ်ႉတႃႇသေႇ၊ ၶႂ်ႈလၵ်ႉႁဵတ်းသင်ၵေႃႈႁဵတ်း၊ ၶႂ်ႈလၵ်ႉမၢင်သင်ၵေႃႈမၢင် ၸိူဝ်းၼႆႉၶႃႈၼေႃႈ။ ၽူႈလၵ်ႉၸိူဝ်းၼႆႉၵေႃႈ ၶဝ်ဢမ်ႇၵျိူၵ်ႈၼႂ်းသၢႆလႅင်းၶႃႈၼေႃႈ၊ လပ်းသိင်ႇမိူဝ်ႈလႂ် ၶဝ်တေႁႃမိူဝ်ႈၼၼ်ႉၶႃႈ။ ၽူႈလၵ်ႉၸၵ်းၶုတ်းၼႆႉ ၶဝ်ႁႃၵိၼ်ၼႂ်းလပ်းသိင်ႇ ၸႂ်ႈၶႃႈႁိုဝ်။ ပွင်ႇလပ်းသိင်ႇမႃးတီႈလႂ် ၽႂ်ဢမ်ႇႁၼ်ၵေႃႈ ၶဝ်ၶႂ်ႈမၢင်ဢဝ် ၸႂ်ႈၶႃႈလႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းပႅတ်ႉလႅၼ်ၵၢၼ်မိူင်းၼႆႉၵေႃႈ မိူၼ်ၼင်ႇၶဝ်ဢမ်ႇၵျိူၵ်ႈဝၢၼ်ႈမိူင်းၵတ်းယဵၼ်ၶႃႈ။ ၶႃႈဢမ်ႇလႆႈဝႃႈ ၵေႃႉၼႆႉၵေႃႉၼႃႈ၊ ၶႃႈဢမ်ႇလႆႈဝႃႈ မူႇၼၼ်ႉၸုမ်းၼႆႉၶႃႈၼေႃႈ။ ဢၼ်ၼႆႉတႄႉ ထတ်းသၢင်ၶႃႈလႃႈ၊ ၽႂ်တိုၵ်ႉပဵၼ်ယူႇၼႂ်းၸႂ်ၵေႃႈ တေႁူႉလီတီႈသုတ်းၶႃႈၼေႃႈ။ ဢၼ်ႁဝ်းပႅတ်ႉလႅၼ်ပိူၼ်ႈ ၽၢႆႇၼွၵ်ႈတႄႉ လႆႈၶႃႈၼေႃႈ၊ တွၼ်ႈတႃႇတေပႅတ်ႉလႅၼ်ၶိုၼ်းၸႂ်ၸဝ်ႈၵဝ်ႇ ဢၼ်ႁဵတ်းဢမ်ႇလီ ဢၼ်ႁဵတ်းဢမ်ႇတြႃးၸိူဝ်းၼႆႉ တိုၼ်းႁူႉလီတီႈသုတ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႆႉလႆႈယိၼ်း ၵူၼ်းႁဝ်းၶႃႈ ၸိူဝ်းဢၼ်လႄးၶႅင်လႄးၶႃ ပႃႈၼႃႈတႄႉ ႁဵတ်းၵႅင်ႈပဵၼ်ၵူၼ်းလီ ၽၢႆႇလင်တႄႉ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ မီးၼမ်ၼႃႇၸိူဝ်းၼႆႉ။ ထႅင်ႈလွင်ႈၼိုင်ႈ ၵူၼ်းႁဵတ်းဢဝ်ၼႃႈဢဝ်တႃ ၵူၼ်းႁဵတ်းဢဝ်ႁၢင်ႈၽၢင် ပဵၼ်ၵူၼ်းလီ ဢဝ်တၢင်းလီသႂ်ႇတူဝ် ဢဝ်တၢင်းႁၢႆႉသႂ်ႇပိူၼ်ႈ ဝႃႈမီးၼမ်ၶႃႈၼေႃႈ။ ၸိူဝ်းၼႆႉ ၶႃႈႁဝ်းလႆႈဢဝ်တႃႁၼ်မႃးၼမ်ၼႃႇၶႃႈၼေႃႈ။ ပီႈၼွင်ႉၶဝ် လၢတ်ႈလူင်းၼႂ်းသူဝ်ႇသျႄႇမီႇတီႇယႃႇၵေႃႈ မီးတင်းၼမ်ၶႃႈ။ ၵူၼ်းတီႈဢဝ်လီသႂ်ႇတူဝ် ဢဝ်လွင်ႈႁၢႆႉ လွင်ႈမိူၵ်ႈလွင်ႈလိူင်ႇ သႂ်ႇပၼ်ပိူၼ်ႈဝႃႈၼၼ် မီးၼမ်။ တီႈသုတ်းတႄႉတႄႉမၼ်း ၵူၼ်းၵမ်ႈၽွင်ႈၼႆႉ ၶဝ်ႁဵတ်းမိူၼ်ၵူၼ်းလီၵူၺ်း ၶဝ်ဢမ်ႇလႆႈလီတႄႉတႄႉ။ ၵူၺ်းၵႃႈ ပေႃးပဵၼ်ၵူၼ်းမီးၺၢၼ်ႇပိၺ်ႇၺႃႇ ထတ်းသၢင်တႄႉ ၶဝ်တိုၼ်းႁူႉလီတီႈသုတ်းၶႃႈၼေႃႈ။ ၵူၼ်းႁဵတ်းၵၢၼ်လီသိုဝ်ႈယူဝ်းတႄႉတႄႉၼၼ်ႉ မၼ်းမိူၼ်ႁိုဝ်၊ ၵူၼ်းဢမ်ႇသိုဝ်ႈယူဝ်းတႄႉတႄႉၼၼ်ႉ မၼ်းမိူၼ်ႁိုဝ်ၼႆ တိုၼ်းၸႅင်ႈလႅင်း ၼႂ်းသၢႆတႃၽီ ၼႂ်းသၢႆတႃၵူၼ်းတင်းသဵင်ႈၶႃႈ။ မၢင်ပွၵ်ႈမၢင်လႂ် တီႈဢၼ်ၶႃႈမႃးလၢတ်ႈၸိူဝ်းၼႆႉ ၶႃႈဢမ်ႇလႆႈမၵ်းမၼ်ႈ ၸိုဝ်ႈဢီႇၼၼ်ႉဢၢႆႈၼႆႉ၊ ၶႃႈဢမ်ႇလႆႈမၵ်းမၼ်ႈ ၸိုဝ်ႈမူႇၼၼ်ႉၸုမ်းၼႆႉၶႃႈၼေႃႈ။ လွင်ႈဢၼ်ႁဵတ်းဢမ်ႇလီၼၼ်ႉ ၽႂ်ႁဵတ်းၵေႃႈ ပဵၼ်မၼ်းၵႃႈၼၼ်ႉၵူၺ်းၶႃႈၼေႃႈ။ မိူၼ်ၼင်ႇ ၵူၼ်းႁဝ်းၶႃႈ ႁဵတ်းၵၢၼ်လီ ၵွင်းမူးၵုသူဝ်ႇၼႆႉၶႃႈၼေႃႈ၊ ႁဝ်းႁဵတ်းၵေႃႈ ႁဝ်းလႆႈၶႃႈ။ ၵေႃႉဢၼ်ႁဵတ်းၵၢၼ်ႁၢႆႉၼၼ်ႉၵေႃႈ မၼ်းႁဵတ်းၵေႃႈ မၼ်းလႆႈၵႃႈၼၼ်ႉၶႃႈၼေႃႈ။ ႁဵတ်းဢၼ်လႂ်လႆႈၼၼ်ႉၶႃႈ။ ၽႂ်ၽုၵ်ႇသင်ဝႆႉၵေႃႈ မၼ်းလႆႈဢၼ်ၼၼ်ႉၶႃႈ။ မႂ်ႇသုင်ၶႃႈ။ ပၢႆႉပၢႆး။